မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 8 ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈ မႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၶႃႈယွၼ်းယိပ်းဢဝ်ၶၢဝ်ႇၽူႈတွႆႇႁွၵ်ႈမႃးလူၼႄၶႃႈၼႃႈ။ သိုၵ်းမၢၼ်ႈႁွင်ႉၶိုၼ်း မေႃသွၼ် CDM ႁၢင်ႈႁႅၼ်းတႃႇပိုတ်ႇႁူင်းႁဵၼ်း ၼႂ်းၸႄႈဝဵင်းၾၢႆၶုၼ် ဝႃႈၼႆၶႃႈ။ တႄႇမိူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး တေႃႇထိုင်ယၢမ်းလဵဝ် သိုၵ်းမၢၼ်ႈလႄႈ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပိုတ်းယိုဝ်းတိုၵ်းတေႃႇၵၼ်ႁၢဝ်ႈႁႅင်း တီႈဝဵင်းၾၢႆၶုၼ် မိူင်းတႆးပွတ်းၸၢၼ်း။ ၵူၼ်းမိူင်းလႆႈပၢႆႈၽေးသိုၵ်း ဢမ်ႇၸၢင်ႈပွၵ်ႈႁိူၼ်းၶိုၼ်း လႆႈမႃးၶၢဝ်းတၢင်း 4 ပီပၢႆယဝ်ႉ။ လုၵ်ႈဢွၼ်ႇၵူၼ်းပၢႆႈၽေးသိုၵ်း ဢမ်ႇလႆႈႁဵၼ်းသွၼ်လိၵ်ႈ ပေႃးၼပ်ႉပႃးၽေးတၢင်းပဵၼ်ၶူဝ်ႇဝိတ်ႉ လၢမ်းၽႄႈၼႆႉ မီးမႃး 6 ပီပၢႆယဝ်ႉ ဝႃႈၼႆၶႃႈ။ ဝၢႆးလင်သိုၵ်းမၢၼ်ႈပိုၼ်ၽၢဝ်ႇယိုတ်းၵုမ်းလႆႈၶိုၼ်း ဝဵင်းမိူင်းပၢႆးတင်းသဵင်ႈ ၼႂ်းဝၼ်းထီႉ 7 လိူၼ်ထူၼ်ႈ 7 ပီ 2025 ၼၼ်ႉယဝ်ႉ ၼႂ်းႁူဝ်လိူၼ်ဢေႃးၵၢတ်ႉၼႆႉမႃး ၶႃႈႁၢပ်ႇၵၢၼ်ၶုၼ် ၸုမ်းပွင်ၵၢၼ်ပၢႆးပိင်ႇၺႃႇ တႂ်ႈသိုၵ်းမၢၼ်ႈ ႁွင်ႉပၢင်ၵုမ်ၵူၼ်းပိုၼ်ႉတီႈ တႃႇတေပိုတ်ႇၶိုၼ်းႁူင်းႁဵၼ်းသွၼ်လိၵ်ႈ ၼႂ်းၸႄႈဝဵင်းၾၢႆၶုၼ် ၼႂ်းမိူင်းပၢႆး လႄႈတင်းၾၢႆႇဢွၵ်ႇၼမ်ႉၾၢႆၶုၼ် တင်းသဵင်ႈ ဝႃႈၼႆၶႃႈ။ ၼႆႉတႄႉၵေႃႈ ပဵၼ်ႁူဝ်ႁုပ်ႈမၼ်းၵူၺ်းၶႃႈၼႃႈ။ ပေႃးၶႂ်ႈလႆႈႁူဝ်ယွႆႈမၼ်းတဵမ်တဵမ် ၶဝ်ႈမိူဝ်းပၼ်ႁႅင်း သိုဝ်ႇၶၢဝ်ႇ သျၢၼ်းၼိဝ်း လႆႈၶႃႈၼေႃႈ။ ယဝ်ႉၵေႃႈ ၶႃႈတေယွၼ်းမႃးလူၼႄထႅင်ႈ TNLA တဵၵ်းႁႂ်ႈၵူၼ်းမိူင်းၼမ်ႉတူႈ ႁဵတ်းမၢႆၾၢင်တဢၢင်း ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်ဢေႃးၵၢတ်ႉ ၶႃႈႁၢပ်ႇၵၢၼ်ၶုၼ် ၼႂ်းၸုမ်းသိုၵ်းတဢၢင်း TNLA လူင်းတဝ်ၼႂ်းဝၢၼ်ႈ တဵၵ်းၵဵပ်းသဵတ်ႈမၢႆႁူဝ်ၼပ်ႉၵူၼ်း ၼႂ်းထုင်ႉမၢၼ်ႈၸၢမ် ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇသေ လွၵ်ႇငိုတ်ႈ တဵၵ်းႁႂ်ႈႁဵတ်းမၢႆၾၢင် ၼိုင်ႈႁိူၼ်းလႂ်ၼိုင်ႈၵေႃႉ။ ၾၢႆႇၶႃႈႁၢပ်ႇၵၢၼ် ၸုမ်းသိုၵ်းတဢၢင်း လွၵ်ႇငိုတ်ႈလၢတ်ႈတီႈၵူၼ်းမိူင်းၼႂ်းပိုၼ်ႉတီႈဝႃႈ သင်ဢမ်ႇယွမ်းၵႂႃႇႁဵတ်းမၢႆၾၢင်တဢၢင်းၸိုင် ပေႃးလတ်းၸွမ်းၵဵတ်ႉလၢၼ်ႇ ဢၼ်မီးသိုၵ်းတဢၢင်းပႂ်ႉၵူတ်ႇထတ်းၼၼ်ႉ သင်ၵူတ်ႇထတ်းလႄႈ ဢမ်ႇၼႄလႆႈမၢႆၾၢင်ၼၼ်ႉ တေထုၵ်ႇဢဝ်လိူင်ႈၵႂႃႇၼႆ ၵူၼ်းမိူင်းထုင်ႉမၢၼ်ႈၸၢမ် လၢတ်ႈၼႄၼင်ႇၼႆ။ ၵူၼ်းႁဵတ်းၵၢၼ်ပၼ်သိုၵ်းပလွင်ၶဝ် ၼုင်ႈၶူဝ်း ၽၢႆႇႁွင်ႈၵၢၼ် လဝက ပလွင်ၶဝ်ၼၼ်ႉႁေ မႃးၼႂ်းဝၢၼ်ႈပႅတ်ႇၵေႃႉ မႃးႁွင်ႉဢဝ်ၵူၼ်းလူင်ၼႂ်းဝၢၼ်ႈ ႁဵတ်းပၢင်ၵုမ် လၢတ်ႈဝႃႈ တေလႆႈႁဵတ်းမၢႆၾၢင်တဢၢင်း တီႈဢႄႇသုတ်း ၼိုင်ႈႁိူၼ်းၼိုင်ႈၵေႃႉ။ မိူဝ်ႈၽုၵ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2025 ၵူၼ်းၼႂ်းပွၵ်ႉၼိုင်ႈ တေလႆႈတႄႇၵႂႃႇႁဵတ်းယဝ်ႉဢေႃႈ။ ပေႃးႁဝ်းဢမ်ႇႁဵတ်းၵေႃႈ ၵဵတ်ႉလၢၼ်ႇၶဝ်သမ်ႉ မီးလူင်းၵႂႃႇၵူႈတီႈၼႆၶႃႈဝႃႈ။ ပေႃးဢမ်ႇႁဵတ်းၵေႃႈ ပဵၼ်တၢင်းယၢပ်ႇၽိုတ်ႇၵူၼ်းမိူင်းၼၼ်ႉၶႃႈၼႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈၼႃႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ တပ်ႉသိုၵ်းမၢၼ်ႈ လေႃႇတိုၵ်းၽဵဝ်ႈသိုၵ်း TNLA သေ ႁုပ်ႈသိမ်းပၢင်သဝ်းလႄႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်းယၢမ်း TNLA တင်းၼမ်။ ၼႆႉတႄႉၵေႃႈ ပဵၼ်ၶၢဝ်ႇငဝ်းလႅင်းမုၼ်းမႂ်ႇၶႃႈၼႃႈ။ ၶႃႈယွၼ်းယိပ်းႁႂ်ႈမႃးလူၼႄၵႂႃႇ ယွၼ်ႉပိူဝ်ႈဝႃႈ သူတ်ႉမၼ်း ငဝ်းတိုၼ်းမၼ်း တၢင်ႇဢၼ်ၼႆႉၶႃႈ ဢမ်ႇႁၼ်ၶႃႈၼႃႈ တၢင်ႇတီႈ ၵေႃႈၼၼ်ႉလႄႈ ၼႂ်းဝၼ်းသွင်ဝၼ်းၼႆႉ တပ်ႉသိုၵ်းမၢၼ်ႈ သိုပ်ႇလေႃႇတိုၵ်းၽဵဝ်ႈ တပ်ႉသိုၵ်းပလွင် TNLA လႄႈ PDF ၸိူဝ်းပၵ်းသဝ်းဝႆႉ တူင်ႉၼိုင်ဝႆႉ ၸွမ်းဝၢၼ်ႈ ဢၼ်မီးၼိူဝ်သဵၼ်ႈတၢင်းလူင် ၼႂ်းၵႄႈၼွင်ၶဵဝ် မိူင်းၵုတ်ႈၼၼ်ႉသေ ၽၢႆႇသိုၵ်း TNLA PDF ၶဝ် ဢမ်ႇႁပ်ႉမိုဝ်းတိုၵ်းသိုၵ်းမၢၼ်ႈလႆႈလႄႈ လႆႈပွႆႇၽႃႈပႅတ်ႈ တပ်ႉပၢင်သဝ်း တီႈၵဵပ်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်းယၢမ်းၶဝ်သေ ထွႆပၢႆႈဢွၵ်ႇၵႂႃႇ ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇၼိုင်ႈ တႄႇလီႇၵရႅမ်ႇ ဢၼ်ၵမ်ႉထႅမ်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ တႅမ်ႈတၢင်ႇပိုၼ်ၽႄႈဝႆႉဝႃႈ မိူဝ်ႈၼႂ်းဝၼ်းထီႉ 16 လိူၼ်ဢေႃးၵၢတ်ႉ ပီ 2025 ၼႆႉ သၢႆသိုၵ်း ၼေႇဝုၼ်းၼီႇ ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈသွၵ်ႈတဝ်ၽဵဝ်ႈ TNLA ၶဝ် တီႈဝၢၼ်ႈၶိူဝ်းၼိမ်း ဢမ်ႇၼၼ် ဢၼ်မၢၼ်ႈႁွင်ႉဝႃႈ ဝၢၼ်ႈတူဝ်းပဵၼ်း ဢၼ်မီးၼိူဝ်သဵၼ်ႈတၢင်းလူင် ၼွင်ၶဵဝ် မိူင်းၵုတ်ႈၼၼ်ႉသေ လႆႈႁုပ်ႈသိမ်းလႆႈ တီႈဝႆႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်းယၢမ်း သိုၵ်းပလွင်ၶဝ် ထႅင်ႈတင်းၼမ် ဝႃႈၼႆၶႃႈ။ ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၶႃႈၼေႃႈ။ သိုပ်ႇသေယဝ်ႉၵေႃႈ မိူင်းၵုတ်ႈၺႃးပွႆႇမၢၵ်ႇၵေႃႈ ယဝ်ႉၵႂႃႇယဝ်ႉၼေႃႈ။ ၼိူဝ်သဵၼ်ႈတၢင်းၸိူဝ်းၼႆႉၵေႃႈ ပဵၼ်ပၢင်တိုၵ်း ဢမ်ႇထၢတ်ႇဢမ်ႇဝၢႆးၼႆၶႃႈ။ သဵၼ်ႈတၢင်းဢၼ်လုၵ်ႉၼွင်ၶဵဝ် ၵႂႃႇတၢင်းမိူင်းၵုတ်ႈၼႆၶႃႈၼႃႈ။ ထၢင်ႇတႄႉၵေႃႈ သိုၵ်းမၢၼ်ႈတေဢဵၼ်းသိမ်းမိူင်းၵုတ်ႈဢွၼ်တၢင်းၶႃႈၼေႃႈ။ လူၺ်ႈၼႃႈတီႈတၢင်ႇတီႈၶႃႈၼႃႈ။ ၸွင်ႇၵွႆႈမႃးတၢင်ႇဢၼ်ၼႃႈ လႅပ်ႈတေပဵၼ်ၸိူင်ႉၼၼ်ၼႃႈၶႃႈ။ ယဝ်ႉၵေႃႈ မီးထႅင်ႈၶၢဝ်ႇ သိုၵ်းမၢၼ်ႈၵႂႃႇပွႆႇမၢၵ်ႇသႂ်ႇ ထုင်ႉမေႃႇၶီးၶႃႈၼႃႈ။ ဢၼ်ၶႃႈလူၵႂႃႇမိူဝ်ႈဝႃးၼၼ်ႉ မၼ်းပဵၼ်ၶၢဝ်ႇမိူဝ်ႈၸဝ်ႉၵူၺ်းၶႃႈၼေႃႈ။ ဢၼ်ၼႆႉထႅင်ႈ ပဵၼ်ထႅင်ႈမိူဝ်ႈလႃႈ ထုင်ႉမေႃႇၶီး ဝဵင်းၽႃသွင်း မိူင်းယၢင်းလႅင်ၼႆႉ ၺႃးၵႂႃႇသွင်ပွၵ်ႈၶႃႈၼႃႈ။ မိူဝ်ႈၵၢင်ၼႂ် 7 မူင်း 50 ၼၼ်ႉ ပွၵ်ႈၼိုင်ႈ။ မိူဝ်ႈၼၼ်ႉတႄႉ မီးၵူၼ်းလူႉတၢႆၶႃႈ၊ မီးလွၼ်ႉလႄႈ မၢတ်ႇၸဵပ်း ၵႂႃႇပွႆႇသႂ်ႇႁူင်းယႃၼၼ်ႉၶႃႈၼႃႈ။ ထႅင်ႈၶၢဝ်းယၢမ်း 12 မူင်း 15 မိတ်ႉ ၵၢင်ဝၼ်းၼႆၶႃႈၼေႃႈ။ ၼႆႉသမ်ႉၵႂႃႇပွႆႇသႂ်ႇၼႂ်းထုင်ႉ ၵုင်း 16 ၼႆၶႃႈၼႃႈ။ ထၢင်ႇတႄႉၵေႃႈ တေပဵၼ်ၵုင်းတပ်ႉသိုၵ်းၵဝ်ႇမိူၼ်ၵၼ်ၼႃႈ။ ၵႂႃႇပွႆႇသႂ်ႇတီႈၼၼ်ႈၼႆၶႃႈ။ ႁဵတ်းႁႂ်ႈမီးၵူၼ်းလူႉတၢႆထိုင် 24 ၵေႃႉၼႆၶႃႈၼႃႇ။ ၼႂ်းၵႃႈ 24 ၵေႃႉၼႆႉ ပႃးလုၵ်ႈဢွၼ်ႇႁႃႈၵေႃႉဝႃႈၼႆၶႃႈ။ ဝဵင်းထုင်ႉမေႃႇၶီးၼႆၶႃႈၼႃႇ ဝဵင်းၽႃသွင်း မိူင်းယၢင်းလႅင်ၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈၶၢဝ်ႇႁူဝ်ၼိုင်ႈ ၸႂ်ဢမ်ႇလီၸွမ်းၶႃႈၼႃႇ ပေႃးလႆႈႁၼ်ၸိူင်ႉၼႆၵေႃႈ။ ၵူၼ်းၸိူဝ်းလႆႈတၢင်းမၢတ်ႇၸဵပ်းၵေႃႈၼမ်ၼႃႇၼႆၶႃႈၼႃႇ။ ၵမ်ႈၽွင်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆၶႃႈဝႃႈ ပႃးပေႃႈၶဝ်ၵႂႃႇၶႃႈဝႃႈၼႆ။ ႁိူၼ်းယေးႁူင်းယႃ ၵူၼ်းလူႉလႅဝ် ၵူၼ်းလူႉမၢတ်ႇၸဵပ်း တင်းၼမ်တင်းလၢႆ ဢူဝ်ႈ မၼ်းယႂ်ႇႁႅင်းၼႃႇ ဢႃႇလႃႇၶႃႈလႃႇ။ သင်ဝႃႈၶႂ်ႈႁၼ်ၶႅပ်းႁၢင်ႈမၼ်း ပီႈၼွင်ႉၶဝ်ၵေႃႈ ၶဝ်ႈၵႂႃႇတူၺ်းလႆႈ သိုဝ်ႇၶၢဝ်ႇၵၼ်ႇတရႃႇဝတီႇ ထၢႆးမ်ႉ ဢမ်ႇၼၼ်ၵေႃႈ ၵရိၼ်ႇၼီႇမီႇတီႇယႃႇ ၶဝ်ၸိူဝ်းၼႆႉၶႃႈၼႃႇ။ ၶႅပ်းႁၢင်ႈငဝ်ႈတိုၼ်းမၼ်း မၼ်းတိူဝ်ႉတႄႉတိူဝ်ႉႁႅင်းၶႃႈၼေႃႈ။ ငၢႆႈငၢႆႈၶႃႈ လူႉတၢႆပဵၼ် 24 ၵေႃႉၼႆႉ မၼ်းလႄႈ ႁႅင်းပဵၼ်ၵႃႈႁိုဝ်ယဝ်ႉၵေႃႈ မၼ်းလႄႈၵႂႃႇၺႃးဢဝ်တီႈၵူၼ်းယူႇလၢႆလၢႆၶႃႈၼႃႇ။ ၼၼ်ႉၵေႃႈပဵၼ်ၶၢဝ်ႇတွၼ်ႈတႃႇဝၼ်းၼႆႉၶႃႈ။ ယဝ်ႉၵေႃႈ တေႃႈလဵဝ် တီႈၶႃႈယူႇၼႆႉတႄႉၵေႃႈ ၾူၼ်တူၵ်းမိူၼ်ၵၼ်ၶႃႈၼႃႇ။ တီႈပီႈၼွင်ႉၶဝ်ယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈ ငဝ်းလၢႆး ဢၼ်တေလႆႈၾၢင်ႉၽေးၼမ်ႉထူမ်ႈၵေႃႈ ယႃႇပေလူင်လိုမ်းၵၼ်ၶႃႈၼႃႇ။ တိုၵ်ႉတေလႆႈၾၢင်ႉႁႂ်ႈတူၺ်းယူႇၶႃႈ တၢင်းမိူင်းတႆးပွတ်းၸၢၼ်း ဢၼ်ယူႇၸမ်ထုင်ႉၼွင်ႁႆးယႃ ၸိူဝ်းၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်ႇၶႃႈတေမီးမွၵ်ႈၼႆႉဝႆႉၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ၶႃႈ ၼမ်ၼမ်ႁေၵမ်းၶႃႈၼႃႇ။ ၼင်ႇႁိုဝ်တေယိုၼ်း ႁဵတ်းၵၢၼ်ၶၢဝ်ႇၵႂႃႇလႆႈႁိုင်ၼၼ်ႉၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ။